မႂ်ႇသုင်ၶႃႈၼေႃႈ မိူဝ်ႈလဵဝ်ၼႆႉၶႃႈ တီႈပီႈၼွင်ႉၶဝ် မႃးလႄႇတူၺ်းလေႃႇ ဝၼ်းၸိူဝ်ႉၸၢတ်ႈၸိုင်ႈတႆး လွႆၵေႃႇဝၼ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ တိုၵ်ႉမႃးယူႇၶႃႈၼေႃႈ တိုၵ်ႉတေၶဝ်ႈၵႂႃႇၼႆႉၶႃႈၼေႃႈ။ လူတ်ႉၵႃးၵေႃႈ တိတ်းၵၼ်ဝႆႉယူႇၼႆႉၶႃႈၼေႃႈ။ ဢေႃႈ ၵမ်းၼႆႉၶႃႈ ၶဝ်ႈမႃးထိုင်တၢင်းၼႂ်းၼႆႉယဝ်ႉၶႃႈၼေႃႈ။ ၵမ်းၼႆႉၶႃႈ တေလူင်းၵႂႃႇတၢင်းတႂ်ႈပုၼ်ႉၶႃႈၼေႃႈ။ မႃးၶႃႈ မႃးၶႃႈ မႃးတူၺ်းၸွမ်းၶႃႈၼေႃႈ ၼႆႉၶႃႈ။ ၼႆႉ ပိုၼ်ၶၢဝ်ႇဝႃႈ ၽူႈႁွင်ႉၵႂၢမ်းတႆးႁဝ်းၵေႃႈ မႃးၼမ်ၼႃႇၼႆႉၶႃႈၼေႃႈ မႃးၼမ်ၼႃႇၶႃႈၼေႃႈ။ မႃးၼမ်ၼႃႇၶႃႈ ၽူႈႁွင်ႉၵႂၢမ်းတူဝ်သဵင်ယႂ်ႇႁဝ်းၶဝ်ၵေႃႈၼေႃႈ မႃးၼမ်ၼႃႇၶႃႈၼေႃႈ။ ၼႆႉၶႃႈ ၼၼ်ႉၵေႃႈ တေပဵၼ်တၢင်းလူင်းၶႃႈၼေႃႈ။ ႁဝ်းၶႃႈလူင်းတူၺ်း ႁဝ်းၶႃႈတေမိူဝ်းတူၺ်း ႁဝ်းၶႃႈတေမိူဝ်းလႄႇတူၺ်း တူၺ်းၼႂ်းပွႆးတၢင်းတႂ်ႈပုၼ်ႉၼႆႉၶႃႈၼေႃႈ။ မႃးၶႃႈ ႁဝ်းမႃးလႄႇတူၺ်းၸွမ်းၶႃႈၼေႃႈ။ ယႃႇပေၼႅတ်ႈၶၢင်ၼႆႉၶႃႈၼေႃႈ။ တူၺ်းယၢဝ်းယၢဝ်းၸွမ်းၵၼ်ၶႃႈၼေႃႈ။ တေလႆႈႁၼ်ၼမ်ၼမ်ၼႆႉၶႃႈၼေႃႈ။ ၼႆႉၶႃႈ ႁဝ်းတိုၵ်ႉတေလူင်းၵႂႃႇၼႂ်းပွႆးၼႆႉၶႃႈ ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 73 ပီၼႆႉၶႃႈၼေႃႈ။ လွႆၵေႃႇဝၼ်းၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ႁဝ်းၶႃႈလူင်း တေလူင်းမိူဝ်းတၢင်းတႂ်ႈပုၼ်ႉၼႆႉၶႃႈၼေႃႈ။ မႃးၶႃႈ မႃးၶႃႈ တူၺ်းၸွမ်းၵၼ်ယၢဝ်းၶႃႈၼေႃႈ။ ၽႂ်လႆႈမႃးလႄႇၵေႃႈလီ ဢမ်ႇလႆႈမႃးလႄႇၵေႃႈလီၵေႃႈ တူၺ်းဝီႇတီႇဢူဝ်ႇၼႆႉၶႃႈၼေႃႈ။ ၵူၼ်းဢၼ်လႆႈမႃးလႄႇၵေႃႈ ပေႃးႁၼ်ဝီႇတီႇဢူဝ်ႇၼႆႉၵေႃႈလီၶႃႈၼေႃႈ။ ထၢႆႇမႃးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ တူၺ်းယၢဝ်းယၢဝ်းၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းဢၼ်မႃးလႄႇပွႆးဝၼ်းၸိူဝ်ႉၸၢတ်ႈၼႆႉၵေႃႈ တေၼမ်ယူႇဝႆႉယူႇၶႃႈၼေႃႈ။ လူတ်ႉၵႃးၵေႃႈ တေပေႃးဢမ်ႇၶႂ်ႈမီးတီႈၸွတ်ႇ ပေႃးဢမ်ႇၶႂ်ႈမီးတီႈၵိုတ်းၶႃႈၼႆႉၼေႃႈ။ ၼႆႉၶႃႈ ပီႈၼွင်ႉၶဝ်ၵေႃႈ မႃးၵၼ်ၼမ်ဝႆႉၶႃႈၼေႃႈ။ ၼႆႉၶႃႈ ၼႆႉတေပဵၼ်တၢင်းၶဝ်ႈမၼ်းၶႃႈၼေႃႈ။ ၼႆႉ ၵမ်းၼႆႉၶႃႈ တေယွၼ်းလူင်းၵႃးဢိတ်းၼိုင်ႈၼႆႉၶႃႈၼေႃႈ။ တူၺ်းၵႂႃႇယၢဝ်းၶႃႈ ယႃႇပေၼႅတ်ႈၶၢင်လႄႈၶႃႈၼေႃႈ။ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၶႃႈ ၼႆႉ ပီႈၼွင်ႉၶႃႈ မိူဝ်ႈၼႆႉ ဝၼ်းၸိူဝ်ႉၸၢတ်ႈၼႆႉၶႃႈ ၼႆႉ ၼႆႉၶႃႈ ဝၼ်းၸိူဝ်ႉၸၢတ်ႈ လွႆၵေႃႇဝၼ်းၼႆႉၶႃႈၼေႃႈ။ ဢဝ်မႃးပႂ်ႉတူၺ်းၸွမ်းၶႃႈၼေႃႈ။ ဢၼ်တူႇ ဢလႃးလႃးလႃး ဝၼ်းၼၼ်ႉၼႆႉ ပိူၼ်ႈယုင်ႈၼိူဝ်တႆးမၼ်းၼႃႇ။ ယုင်ႈၼိူဝ်တူၺ်းၼႆႉ ႁၼ်လီၼႃႇ။ တူၺ်းလူး တူၺ်းၵမ်းဢႃႈ။ ယူႇပုၼ်ႉၼေႃႈ။ ဢေႃႈ ၵမ်းၼႆႉ ႁဝ်းၶႃႈ တေလူင်းမိူဝ်းတၢင်းၼႂ်းပွႆးၼႆႉၶႃႈၼေႃႈ၊ တေလူင်းမိူဝ်းတၢင်းတႂ်ႈပုၼ်ႉၼႆႉၶႃႈၼေႃႈ။ ပီႈၼွင်ႉၶဝ်မႃးၶႃႈ မႃးတူၺ်းၸွမ်းၶႃႈ။ မိူဝ်ႈလဵဝ်ၼႆႉ ပီႈၼွင်ႉၶဝ် ၵူၼ်းမႃးလႄႇပွႆးၵေႃႈ ၼမ်ယူႇၼႆႉၶႃႈၼေႃႈ၊ ၼမ်ယူႇတၼ်းတၼ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈ တိုၵ်ႉတေလူင်းမိူဝ်းတူၺ်းတၢင်းတႂ်ႈပုၼ်ႉၼႆႉၶႃႈၼေႃႈ။ ႁဝ်းမႃးပႂ်ႉတူၺ်းၸွမ်းၶႃႈၼေႃႈ ဝႃႈတေမိူၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ တူၺ်းယၢဝ်းယၢဝ်းၶႃႈၼေႃႈ။ ပေႃးၶႂ်ႈႁၼ်ၼမ်ၼမ်ၵေႃႈ တူၺ်းယၢဝ်းယၢဝ်းၼႆႉၶႃႈၼေႃႈ။ ၼႆႉၶႃႈ တၢင်းတႂ်ႈပုၼ်ႉၵေႃႈ ပိူၼ်ႈတိုၵ်ႉၼႄပၢင်ပွႆးဝႆႉယူႇၼႆႉၶႃႈၼေႃႈ။ ပီႈၼွင်ႉၵေႃႈ လႆႈၶႃႈ ယူႇဝႆႉၸွမ်းၶၢင်ႈပုၼ်ႉတူၺ်းၼႆႉၶႃႈ။ တေဢမ်ႇလႆႈယူႇၸမ်ၵၼ်ၼႆႉၼႃႇ ၼႆႉၶႃႈ။ ပိူၼ်ႈတိုၵ်ႉႁႅၼ်းဝႆႉတီႈမၼ်းၼႆႉၶႃႈၼေႃႈ၊ တီႈၼၼ်ႉၼႆႉၶႃႈၼေႃႈ။ ၼႆႉၶႃႈ မိူဝ်ႈလဵဝ်ၼႆႉ ပိူၼ်ႈတိုၵ်ႉၼႄဝႆႉ လၢႆးယၢၵ်ႈၵွင်ႈ လၢႆးထုၵ်ႇၵွင်ႈၼၼ်ႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉၶဝ် တင်းလၢႆမၼ်းၶႃႈၼေႃႈ၊ ပိူၼ်ႈတေဢမ်ႇပၼ်ယူႇ ပိူၼ်ႈတေဢမ်ႇပၼ်ယူႇၸမ်ၶႃႈၼေႃႈ။ ၼႆႉၶႃႈ တူၺ်းၶႃႈ ပီႈၼွင်ႉၶဝ်။ ၵမ်းၼႆႉၶႃႈ တေလူင်းမိူဝ်းတူၺ်းၸမ်ၸမ်ၼႆႉၶႃႈၼေႃႈ၊ ပႂ်ႉတူၺ်းယၢဝ်းယၢဝ်းၶႃႈၼေႃႈ။ ၼႆႉၶႃႈၼေႃႈ။ ၵမ်းၼႆႉၶႃႈ တေလူင်းမိူဝ်းတၢင်းတႂ်ႈပုၼ်ႉၼႆႉၶႃႈၼေႃႈ။ ၼႆႉ ၵူၼ်းၵေႃႈ သိတ်းၵၼ်ၵၼ်ၼႃႇၶႃႈၼေႃႈ၊ ၵူၼ်းၵေႃႈၼမ် ၶိတ်ႇၵေႃႈၶိတ်ႇၵၼ်ၼႃႇၶႃႈၼေႃႈ။ ၼႆႉၶႃႈၼေႃႈ။ မႃးၶႃႈ မႃးၶႃႈ တူၺ်းၸွမ်းၵၼ်ယၢဝ်းၶႃႈၼေႃႈ။ ယႃႇပေၼႆႉၶႃႈ ၼႆႉၶႃႈၼေႃႈ။ ႁဝ်းၶႃႈ တေထၢႆႇပၼ်ယၢဝ်းယၢဝ်းၶႃႈၼႆႉ၊ ငဝ်ႈတေႃႇထိုင်ပၢႆၶႃႈၼႆႉၼႃႇ။ မၢင်မဵဝ်းၵေႃႈလႆႈ တေလႆႈထၢႆႇ မၢင်မဵဝ်းၵေႃႈ တေဢမ်ႇလႆႈထၢႆႇၼင်ႇၶႃႈၼေႃႈ ပီႈၼွင်ႉၶဝ်။ ၼႆႉၶႃႈ ဢဝ် တေလူင်းမိူဝ်းတၢင်းတႂ်ႈပုၼ်ႉၼႆႉၶႃႈၼေႃႈ၊ လူင်းမိူဝ်းၸွမ်းၵၼ်ၼႃႇ။ ၼႆႉၶႃႈ။ ၼင်ႇႁိုဝ်လႄႈ ပီႈၼွင်ႉဢၼ်ဢမ်ႇလႆႈမႃးလႄႇ ၼႂ်းႁဝ်းမႃးလႄႇ မႃးႁွတ်ႈထိုင် ၼႂ်းပၢင်ပွႆးဝၼ်းၸိူဝ်ႉၸၢတ်ႈၼႆႉ ၼႆလႄႈ ႁဝ်းၶႃႈထၢႆႇပၼ် ႁႂ်ႈလႆႈႁၼ်ၵၼ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ဝႆႉၼႆၶႃႈၼေႃႈ။ ဝၼ်းၸိူဝ်ႉၸၢတ်ႈတႆးႁဝ်း မီးၸိူင်ႉႁိုဝ်ဝႆႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ဝႆႉၼႆၶႃႈၼေႃႈ။ ၵူၼ်းမႃးလႄႇမႃးၸွႆႈၵေႃႈ ပဵၼ်ၼမ်ဝႆႉယူႇၶႃႈၼေႃႈ။ ပီႈၼွင်ႉၶဝ်ၶႃႈ ပေႃးၶႂ်ႈႁၼ်ၵေႃႈ တူၺ်းယၢဝ်းယၢဝ်းၶႃႈၼေႃႈ။ ပေႃးၶႂ်ႈႁၼ်ၼမ်ၼမ်ၵႂႃႇၼေႃႈ။ မၢင်တီႈၵေႃႈ တေလႆႈထၢႆႇ မၢင်တီႈၵေႃႈ တေဢမ်ႇလႆႈထၢႆႇၼၼ်ႉၶႃႈၼေႃႈ။ ၼႆႉၶႃႈၼေႃႈ ၵူၼ်းၵေႃႈတေၼမ်ယူႇၶႃႈၼေႃႈ။ ၵူၼ်းတိုၵ်ႉလူင်းမႃးၵေႃႈၼမ်ၼႆႉၶႃႈၼေႃႈ။ ၼႆႉၶႃႈ တီႈၼႆႈတေပဵၼ်တီႈပိူၼ်ႈၼႄပၢင်ႁၢင်ႈသိုဝ်ႉၶႃႈၼေႃႈ။ ဝႃႈၵႃႈပၢင်ႁၢင်ႈသိုဝ်ႉၼႆႉတႄႉ ႁဝ်းၶႃႈတေဢမ်ႇ တဵမ်လႆႈၶႃႈၼေႃႈ ၶႃႈလူး။ လႆႈႁၼ် လႆႈႁၼ်ၶႃႈၼေႃႈ။ တူၺ်းယၢဝ်းယၢဝ်းၶႃႈၼႃႇ။ ပေႃးတူၺ်းယၢဝ်းယၢဝ်း ဢဝ်တေႁၼ်ယူႇ ဢိတ်းဢွတ်းၶႃႈၼေႃႈ။ ၼႆႉၶႃႈၼေႃႈ။ ၶႃႈမႃးလွင်ႈၼႆႉၶႃႈၼေႃႈ။ ဢူဝ်ႈ ၵူၼ်းၼမ်ၼႃႇၶႃႈ။ ဢူဝ်ႈ ၸိူင်ႉၼႆၵေႃႈ ၵူၼ်းၼမ်ၼႃႇၶႃႈၼေႃႈ။ တူၺ်းတူၺ်း ပီႈၼွင်ႉၶဝ် ပီႈၼွင်ႉ ၽူႈမႃးလႄႇတူၺ်းပၢင်ပွႆးၵေႃႈ ၼမ်ၼႃႇၼေႃႈ။ ၸွမ်ပိဝ်တႆးႁဝ်းၵေႃႈ ယူႇဝႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၸွမ်ပိဝ်မိူင်းတႆးၼၼ်ႉၶႃႈၼေႃႈ။ ၼႆႉ ၼွင်ႉပွႆးႁဝ်း မႃးယူႇၸွမ်းၶႃႈလႄႈ ၸႂ်တူၺ်းၼႆႉၶႃႈၼေႃႈ။ ပိူၼ်ႈမႃးယူႇၸွမ်းၶႃႈ။ ပေႃးပိူၼ်ႈလႆႈၼႄ ၽၢင်ႁၢင်ႈသိုၵ်းသေမဵဝ်းမဵဝ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉ တၢင်းပၢႆးပုၼ်ႉၵေႃႈ တေပဵၼ်ၽူႈႁွင်ႉၵႂၢမ်း ၸိုဝ်ႈသဵင်လိုဝ်းလင်ၼႆႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉထိုင် ပီႈၼွင်ႉႁဝ်းၶႃႈ ၶဝ်ႈမႃးႁွင်ႉပွႆးၼႆႉၶႃႈၼေႃႈ။ ၽူႈႁွင်ႉၵႂၢမ်းၶဝ် ၼၼ်ႉၼႆႉ လႆႈထွမ်ႇသဵင်ၽဵင်းၵႂၢမ်းဝၢၼ်ၼၼ်ႉၶႃႈၼေႃႈ။ မႃးလႄႇပွႆးၵၼ်ၼေႃႈ။ မႃးလႄႇပွႆး မႃးႁွတ်ႈထိုင်ၼႆႉၶႃႈၼေႃႈ။ မႃးႁွတ်ႈထိုင် မႃးၵမ်ႉမႃးၸွႆႈမႃးထႅမ်ၵၼ်ၼၼ်ႉၶႃႈၼေႃႈ။ ၼႆႉၶႃႈ ၼၼ်ႉၵေႃႈ တေပဵၼ် တီႈပိူၼ်ႈႁပ်ႉၶႅၵ်ႇၼၼ်ႉၶႃႈၼေႃႈ။ တီႈပိူၼ်ႈႁပ်ႉၶႅၵ်ႇ တီႈပိူၼ်ႈၵိၼ်ၶဝ်ႈၼၼ်ႉၶႃႈၼေႃႈ။ တီႈပိူၼ်ႈၵိၼ်ၶဝ်ႈ ၽႂ်ၶႂ်ႈၵိၼ်ၶဝ်ႈ မႃးၵိၼ်တၢင်းၼႆႉၶႃႈ ပီႈၼွင်ႉၶဝ်ၼႆႉၶႃႈ။ ပိူၼ်ႈပၼ်လၢႆလၢႆၶႃႈ။ ပိူၼ်ႈၸႅၵ်ႇ ပိူၼ်ႈၸႅၵ်ႇပၼ် ပိူၼ်ႈလူႇပိူၼ်ႈတၢၼ်းၼၼ်ႉၶႃႈၼေႃႈ။ ပိူၼ်ႈၸႅၵ်ႇ ပိူၼ်ႈလူႇပိူၼ်ႈတၢၼ်း ၸႅၵ်ႇပၼ်ၼမ်ႉၸႂ်ၼၼ်ႉၶႃႈၼေႃႈ။ ႁဝ်းတေၵႂႃႇတီႈၼိူဝ်ၶဵင်ႇၼၼ်ႉၶႃႈၼေႃႈ။ ၼိူဝ်ၶဵင်ႇဝေးထီးၼၼ်ႉၶႃႈၼေႃႈ။ မႃးၶႃႈ မႃးတူၺ်းၸွမ်းၵၼ်ၼေႃႈ။ ၵေႃႈၸိုင်မႃးၸွမ်းႁဝ်းလႃႇဝႃႈ။ ၵေႃႈမႃးၵၼ်လူး။ မႃးၸွမ်းႁဝ်းဢႃႈ။ ၼႆႉပဵၼ်ၵၢၼ်ပိၵ်ႉတႃၶႃႈၼေႃႈ ၸိူဝ်းတူၺ်းယၢမ်းၵၢင်ၶိုၼ်းၶႃႈ။ ပေႃးဝႃႈ ၵႂႃႇတႂ်ႈၾႆးၼႆၵေႃႈ ၽူႈၶဵၼ်တူၺ်းၶၼ်ႁဝ်းၵေႃႈ တေၸၢင်ႈမီးၽေးၶႃႈၼေႃႈ။ ၵွပ်ႈၼႆလႄႈ ၽိုၵ်းဝႆႉၸိူင်ႉၼႆၼႆႉ လီယဝ်ႉၼႆၶႃႈၼေႃႈ။ ၵၢၼ်ၽိုၵ်းလပ်းတႃသေလႄႈ ထုပ်ႉၵွင်ႈၵပ်းၵွင်ႈ မႄးၶိုၼ်းၵွင်ႈႁဝ်းၼႆၶႃႈ။ ၶၢဝ်းတၢင်း 57 ဝိၼႆၶႃႈၼေႃႈ။ သိုပ်ႇသေၼႆႉၵေႃႈ ၵွင်ႈ M16 ၶႃႈၼေႃႈ။ ယဝ်ႉတူဝ်ႈၶႃႈ ၸႂ်ႉၶၢဝ်းယၢမ်းၵႂႃႇ 38 ဝိၼႆၶႃႈ 38 သႅၵ်ႉၵၢၼ်ႉတူၺ်းၼႆၶႃႈ။ ယဝ်ႉၼႆၵေႃႈ ၶိုၼ်းသိုပ်ႇၵลับၶိုၼ်းၶႃႈ။ ၵေႃႈ ၵลับမႃးၼႆၶႃႈၼေႃႈ ႁဝ်းၶႃႈလႆႈမီးၵၢၼ်ပၢင်ၵၼ်ႇတေႃးပေႃႈမႄႈၼႆၶႃႈၼေႃႈ။ လူၺ်ႈၵၢၼ် ၵွၼ်ႇသေပၢင်ၵၼ်ႇတေႃးပေႃႈမႄႈ လႆႈႁဵတ်းၼၼ်ႉၼႆ ၽွင်းယၢမ်းတိုၵ်ႉႁၢင်ႈႁႅၼ်းယူႇၼႆႉၼႆ ႁဝ်းၶႃႈ ယွၼ်ႉပိူဝ်ႈဝႃႈ ပိူဝ်ႈၵႆႈၵၢၼ်ၼႄၽၢင်ႁၢင်ႈလၢႆးလမ်တိုၵ်းႁဝ်းၶႃႈ ဢွင်ႈတီႈႁဵတ်းသၢင်ႈၵၢၼ်တိုၵ်းႁဝ်းၶႃႈၼၼ်ႉ ႁဝ်းၶႃႈလႆႈၸုတ်ႇ တေၸတ်းၸုမ်းၶဝ်ႈၵူတ်ႇထတ်းၼႆၶႃႈၼေႃႈ ၶလီးယႃးမႂ်ႇထႅင်ႈၵမ်းၼိုင်ႈၼႆလႄႈ ယႃႉၽႅတ်ႈပႅတ်ႈ ႁူင်းႁဵတ်းဢွၵ်ႇယႃႈမဝ်းၵမ်ၶႃႈၼေႃႈ။ မိူဝ်ႈၵႆႈႁဝ်းၶႃႈ ယင်းပႆႇလႆႈယႃႉၽႅတ်ႈၶႃႈ။ ၵေႃႈ ၵမ်းမႃးႁဝ်းၶႃႈ ၵွၼ်ႇႁဝ်းၶႃႈလႆႈၵၼ်ႇတေႃးပေႃႈမႄႈၼႆႉ ႁဝ်းၶႃႈလႆႈယႃႉၽႅတ်ႈ ၵူတ်ႇထတ်းသေလႄႈ ယႃႉၽႅတ်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယၢမ်းလဵဝ်ၼႆႉ ယူႇၼႂ်းၶၵ်ႉတွၼ်ႈ ၵပ်းၵွင်ႈ M16 ၶႃႈၼေႃႈ။ ၶႃႈ ပီႈၼွင်ႉၶဝ် တီႈဢၼ်မႃးတူၺ်းပွႆးၼႆၶႃႈၼေႃႈ မႃးၶဝ်ႈႁူမ်ႈပၢင်ပွႆးႁဝ်းၶႃႈၵေႃႈ ယူႇဝႆႉတီႈၵဝ်ႇ တီႈၽႂ်တီႈမၼ်းၶႃႈၼေႃႈ။ ယႃႇၽုင်ႇၵႂႃႇတၢင်းလႂ်ၵေႃႈ ၵႂႃႇမႃးႁႃးၼႆၶႃႈၼေႃႈ။ ၵေႃႈယႃႇပေၽုင်ႇၵႂႃႇတီႈ ဢွင်ႈတီႈဢၼ်ႁဝ်းၶႃႈႁဵတ်းႁၢင်ႈဝႆႉၸိူဝ်းၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူဝ်မီးၽေးၼႆၶႃႈ။ ၶႃႈ ၵေႃႈ ၸိူဝ်းၶဝ်ႈယၢမ်း ၵၢၼ်ၵပ်းၵွင်ႈၼႆႉၵေႃႈ 1 ၼႃးထီးပၢႆ 32 ဝိ မၼ်း ၶိုၼ်ႈမၼ်းၶၼ်ၼႆၶႃႈၼေႃႈ။ လႆႈၸႂ်ႉၶၢဝ်းယၢမ်း 1 ၼႃးထီး ၵူၺ်းၵႃႈ ပေႃးပၢင်ႁဝ်းၶႃႈလႆႈပဵၼ် ႁဵတ်းလႆႈငၢႆႈငၢႆႈၶႃႈၼေႃႈ။ ၵူၼ်းပၢၼ်ပၢၼ်ၼႆႉ ပဵၼ်လႆႈၼႆၶႃႈ။ ၵေႃႈလႆႈလႄႈ ပၼ်လၢႆးပိၵ်ႉတႃသေလႄႈ ထုၵ်ႇၵွင်ႈပွတ်းၶႃႈ။ ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈ ၸၢႆးသိုၵ်းၼႆၶႃႈၼေႃႈ ပဵၼ်လုၵ်ႈလၢၼ်သိုၵ်းၵူၺ်းၼႆၶႃႈ။ 15 ဝိ ဢူဝ်ႈ ထူၺ်ႈၸႂ်ယဝ်ႉ ပဵၼ်တၢင်းယဝ်ႉၼိုင်ႈၵမ်းၼႆၶႃႈၼေႃႈ။ ပေႃးထူပ်းယဝ်ႉယဝ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ ၶိုၼ်းသိုပ်ႇၵပ်းၶိုၼ်းၶႃႈ။ ဢဝ်ဝႆႉသေ လၢႆးထုၵ်ႇၵွင်ႈ ၵပ်းၵွင်ႈၼႆၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈဝႃႈ ၼႆၶႃႈ ၶႃႈလႆႈမီးပၢင်ၵၼ်ၵေႃႈ ပေႃႈမႄႈ ၵူၺ်းၵႃႈ ပေႃႈမႄႈႁဝ်းၶႃႈ ယႃႇပေထုၵ်ႇယုပ်ႈယၢႆႈ ၶႂ်ႈၵႂႃႇတၢင်းလႂ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈပႆႇတီႈၵၢၼ်ႁဵတ်းသၢင်ႈၵၢၼ်ၽိတ်းႁဝ်းၶႃႈၼၼ်ႉ ႁဝ်းၶႃႈယင်းပႆႇလႆႈ ယၢမ်ႈၽႅၵ်ႇဝူင်းႁဵတ်းဢွၵ်ႇလႄႈ ႁဝ်းၵမ်လႄႈ ႁဝ်းၶႃႈတေၸပ်းၸုမ်းၶဝ်ႈၵူတ်ႇထတ်း ပိုၼ်ႉတီႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၸႂ်ႉၶၢဝ်းယၢမ်းၵႂႃႇ 39 ဝိၼႆၶႃႈၼေႃႈ။ ၶႃႈမႃးတႅၵ်ႈတူၺ်း ၵေႃႈ ၵၢၼ်ပိုတ်ႇတႃပိၵ်ႉတႃၼႆႉၵေႃႈ ႁၢင်ႇၵၼ်ဢိတ်းဢိတ်းၼႆၵူၺ်းၶႃႈၼေႃႈ။ ပဵင်းၵၼ် တေလႆႈဝႃႈတၢင်ႇၵၼ်ၵေႃႈ ဝႃႈလႆႈၼႆၶႃႈၼေႃႈ။ ယွၼ်းသဵင်တူပ်းမိုဝ်းလင်လင်ၶွင်ၶႃႈ။ ၼႆႉပဵၼ်လုၵ်ႈၶွင်ၵႅမ်ၶုၼ်ႁၢၼ်ႁဝ်းၶႃႈ ၸၢႆးလူင်ၼႆၶႃႈၼေႃႈ။ ၵေႃႈပဵၼ်ပေႃႈၶႃႈ ဢတီႇပထၢၼ်ၶႃႈၼေႃႈ။ ဢၼ်ၵေႃႈပဵၼ်လုၵ်ႈၼႆႉၵေႃႈ ဢသၢၵ်ႈ 10 ပၢႆၼႆၶႃႈ။ ၵေႃႈဢမ်ႇၸႂ်ႈသိုၵ်းၶႃႈ ဢွၼ်ၵၼ်ၵႂၢမ်းမၢႆဝႆႉဝႃႈ ၼႆႉဢမ်ႇၸႂ်ႈသိုၵ်း ပဵၼ်လုၵ်ႈလၢၼ်သိုၵ်း ဢၼ်တေပဵၼ်မေႃတႅၼ်းၶိူဝ်းၼႂ်းဝၼ်းၼႆႉၶႃႈ။ ၸႂ်ႈယဝ်ႉ ယႃႉၵွင်ႈယဝ်ႉလႄႈ ယွၼ်းၶႂၢင်ႉ ဢွၵ်ႇပၢင်ပွႆးၶႃႈ။ Thank you very much. ၶႃႈ ယွၼ်းသဵင်တူပ်းမိုဝ်းလင်လင်ၶႃႈ။ ၵူၼ်းတၢင်ႇတၢင်ႇ မၼ်းပဵၼ်ႁဵတ်းၼႆၼႆၶႃႈၼေႃႈ။ ၵဵဝ်ႇၵပ်းၵၢၼ်ၵပ်းၵွင်ႈ ၽူႈၵွင်ႈၼႆႉ မၼ်းၵေႃႈ လွမ်လွမ်တႄႉတႄႉၶႃႈၼေႃႈ။ ၼႂ်းၵၢၼ်သိုၵ်းႁဝ်းၶႃႈ လႆႈသွၼ်ပၼ် ၵေႃႉသိုၵ်းၵေႃႉႁၢၼ် ယိင်းႁၢၼ်ႁဝ်းၶႃႈ မေႃဝႆႉၵူႈၵေႃႉ ၵူႈၵူၼ်းယူႇၼႆၶႃႈၼေႃႈ။ ၵူႈဝႆႉၵူႈမဵဝ်းမဵဝ်းယူႇၼႆၶႃႈၼေႃႈ။ ၵေႃႈ ၵွၼ်ႇသေႁဝ်းၶႃႈလႄႈ ၵၼ်ႇပေႃႈပေႃႈမႄႈၼႆႉၼႆၶႃႈၼေႃႈ ပဵၼ်ပေႃႈမႄႈႁဝ်းၶႃႈ ၵူၼ်းႁဝ်းၶႃႈ ၵေႃႈဢွၼ်ၵၼ်ယူႇဝႆႉ ပိူၼ်ႈမီးပုၼ်ႈၼႃႇ ၼင်ႈလႄႈ မႃးၸႃႉမႃး ဢႃႈ ပုၼ်ႈ ဢမ်ႇၸႂ်ႈ။ ၼႂ်းဝီႇတီႇဢူဝ်ႇၼႆႉတႄႉ ႁဝ်းၶႃႈတေၵိုတ်းလိူဝ်ဝႆႉၵႃႈၼႆႉၵူၺ်းၼႆၶႃႈၼေႃႈ။ ပီႈၼွင်ႉၶဝ် ပႂ်ႉတူၺ်းထႅင်ႈ တွၼ်ႈဢၼ်တေမႃးၼႆႉၼႆၶႃႈၼေႃႈ။ ပေႃးဝႃႈ ၼႆၶႃႈ ထႅင်ႈၶႃႈၼေႃႈ။ တွၼ်ႈဢၼ်တေမႃးၼႆႉ တေမီးထႅင်ႈယူႇၶႃႈၼေႃႈ။ ပႂ်ႉၵၼ်သိုပ်ႇတူၺ်းထႅင်ႈ တွၼ်ႈသွင်ၶႃႈၼေႃႈ။ မႂ်ႇသုင်ၶႃႈၼေႃႈ။ ပႂ်ႉသိုပ်ႇတူၺ်းထႅင်ႈသေၵမ်းၶႃႈ။